မႂ်ႇသုင်ပီမႂ်ႇၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 1 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၸွမ်ၸိုင်ႈ သီၸိၼ်ႈၽိင် မွၵ်ႇလၢတ်ႈၶေႃႈၵႂၢမ်း ၼႂ်းတိုဝ်ႉတၢင်းဝၼ်းပီမႂ်ႇၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၸဵတ်းလွင်ႈ ဢၼ်တီႈႁဝ်းၶႃႈ ၵိုင်ႇလီလႆႈဢဝ်ပႅတ်ႈယဝ်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈ ၵဵပ်းဝႆႉတီႈႁိူၼ်းယူႇတိၵ်းတိၵ်းၵေႃႈ တေၸၢင်ႈတိုၵ်ႉၶိုၵ်ႉတေႃႇပၢႆးယူႇလီၵူၺ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၼႆၶႃႈ။ ၸွမ်ၸိုင်ႈ သီၸိၼ်ႈၽိင်ၶႃႈ မွၵ်ႇလၢတ်ႈၶေႃႈၵႂၢမ်း ၼႂ်းတိုဝ်ႉတၢင်းပီမႂ်ႇ လၢတ်ႈဝႃႈ လွင်ႈၵူၼ်းမိူင်းၼႆႉ တိုၼ်းဝႃႈပဵၼ်လွင်ႈယႂ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သီၸိၼ်ႈၽိင် ဢၼ်ပဵၼ်ၸွမ်ၸိုင်ႈမိူင်းၶႄႇၶႃႈၼေႃႈ ၵေႃႈလႆႈမႃးမွၵ်ႇလၢတ်ႈၶေႃႈၵႂၢမ်း ၼႂ်းတိုဝ်ႉတၢင်းပီမႂ်ႇ 2026 ၼႆၶႃႈဢေႃႈ ဝႃႈ မိူဝ်ႈလဵဝ်ၼႆႉ ၶႄႇၼႆႉၵေႃႈ တေလႆႈဝႃႈမီးလွင်ႈဢွင်ႇမၢၼ် လၢႆလၢႆလွင်ႈ ဢမ်ႇဝႃႈတေပဵၼ်ၼႂ်းတွၼ်ႈၶွင်ၵၢၼ်ပူၵ်းပွင်ပၢႆးမၢၵ်ႈမီးၼေႃႈ လွင်ႈၵၢၼ်ၶိုၼ်ႈယႂ်ႇမႂ်ႇသုင် တၢင်းထႅၵ်ႉၼူဝ်ႇလူဝ်ႇၵျီႇၼေႃႈ ယဝ်ႉၵေႃႈ လွင်ႈၵႅၼ်ႇၶႅင်ႁႅင်းၵိုမ်း ၼႂ်းတွၼ်ႈၶွင်ၵၢၼ်ပၢႆးမၢၵ်ႈမီး ယဝ်ႉၵေႃႈ လွင်ႈတိူဝ်းၶိုၼ်ႈယႂ်ႇမႂ်ႇသုင် လွင်ႈပၢႆးသၢႆႈ လွင်ႈၶိုၼ်ႈယႂ်ႇမႂ်ႇသုင် တၢင်း AI ပႃးၸဵမ်ၶိူင်ႈၸၢၵ်ႈ ၶိူင်ႈၸႂ်ႉၶူဝ်းတိုဝ်း ၶိူင်ႈၵႅတ်ႇၵင်ႈႁႄႉၵင်ႈၸိုင်ႈမိူင်း ဝႃႈသင်ဝႃႈၸိူင်ႉၼႆ တေလႆႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ ၶိုၼ်ႈယႂ်ႇမႂ်ႇသုင်လႄႈ မီးလွင်ႈၵႅၼ်ႇၶႅင်ႁႅင်းၵိုမ်းမႃး တႄႉတႄႉဝႃႈဝႃႈၼၼ်ႉၶႃႈၼႃႇၼေႃႈ။ တေလႆႈဝႃႈပဵၼ်ဝၢၼ်ႈမိူင်းတီႈၵႅၼ်ႇၶႅင်ႁႅင်းၵိုမ်း တဵမ်တဵမ်ထူၼ်ႈထူၼ်ႈ မီးလွင်ႈတိူဝ်းၶိုၼ်ႈယႂ်ႇမႃး ၵူႈပၢႆးပၢႆး ဝႃႈႁဵတ်းၸိူင်ႉၼႆၼႆၶႃႈ။ ပေႃးယဝ်ႉၵေႃႈ လၢတ်ႈထႅင်ႈဝႃႈ ၶႄႇၼႆႉၵေႃႈ မီးယိူင်းဢၢၼ်းယိူင်းမၢႆ ပိူဝ်ႈတႃႇတေပူၵ်းပွင်ပၢႆးမၢၵ်ႈမီးထႅင်ႈ ႁႂ်ႈမၼ်းပေႃးလီလိူဝ်သေဢွၼ် တွၼ်းလိူဝ်သေၵဝ်ႇၼႆၶႃႈ။ လိူဝ်သေၼၼ်ႉၵေႃႈ တေသၢင်ႈလွင်ႈမႂ်ႇမႂ်ႇမႃးထႅင်ႈ ႁဵတ်းၸိူင်ႉၼႆၶႃႈၼႃႇ။ တေၶတ်းၸႂ်ႁဵတ်းႁႂ်ႈဝၢၼ်ႈမိူင်းၼႆႉ ပဵၼ်ၼိုင်ႈၼႂ်းဝၢၼ်ႈမိူင်းတီႈဢၼ်မီးပၢႆးဝူၼ်ႉ ဢၢႆႇတီႇယႃႇ ၶရီႇဢဵတ်ႉၶႃႈၼေႃႈ လွင်ႈၶိုၵ်ႉၶႅမ်ႉ လွင်ႈၶိုၼ်ႈယႂ်ႇ လွင်ႈမႂ်ႇမႂ်ႇၼႆႉ ၶိုၼ်ႈမႃးထႅင်ႈတိၵ်းတိၵ်း ယဝ်ႉၵေႃႈ ႁႂ်ႈမၼ်းၶိုၼ်ႈဝႆးဝႆး ႁဵတ်းၼႆၶႃႈဢေႃႈ။ ႁႄႈလႄႈ ၾိင်ႈႁိတ်ႈႁွႆး ၾိင်ႈၵဝ်ႇ ၾိင်ႈထုင်းလႄႈ ၸိူဝ်းၼႆႉၵေႃႈ ႁႂ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင် ပႃးၸွမ်း ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ မွၵ်ႇလၢတ်ႈၶေႃႈၵႂၢမ်းထိုင် ၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈၼႃႇၼေႃႈ ဝႃႈ လွင်ႈၶိုၼ်ႈယႂ်ႇမႂ်ႇသုင် ၵူႈပၢႆးပၢႆး ဢၼ်ဝႃႈမႃးၼႆႉၼႆ မၼ်းၵေႃႈလမ်ႇလွင်ႈတႄႉတႄႉ ယွၼ်ႉပိူဝ်ႈဝႃႈ ၵူၼ်းၼႂ်းဝၢၼ်ႈၼႂ်းမိူင်း မီးလွင်ႈႁူမ်ႈမိုဝ်းၵၼ် ႁူမ်ႈၵၼ်ဝူၼ်ႉ ႁူမ်ႈၵၼ်ႁဵတ်း ႁူမ်ႈၵၼ်သၢင်ႈ လႄႈ မီးလွင်ႈၸႂ်ႉၽဝၸၢတ်ႈပၢၼ် တီႈလီၶိုၼ်ႈၸွမ်းၵၼ်ၼႆၶႃႈ။ ယဝ်ႉၵေႃႈ လၢတ်ႈထႅင်ႈဝႃႈ ဢမ်ႇမီးလွင်ႈဢၼ်လႂ် ၶွင်ၵူၼ်းဝၢၼ်ႈၵူၼ်းမိူင်း တီႈပဵၼ်လွင်ႈလဵၵ်ႉၼႆၼေႃႈ။ သႂ်ႇၸႂ်ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈပွတ်းၵူႈတွၼ်ႈ။ ပေႃးဝႃႈပဵၼ်တူၼ်ႈမႆႉၼႆၵေႃႈ သႂ်ႇၸႂ်လုမ်းလႃးပၼ် မႂ်မႆႉၼႆႉ ၵူႈမႂ် လုမ်းလႃးပၼ်ၵူႈၵိင်ႇၵၢၼ်ႈ လုမ်းလႃးပၼ်ၵူႈတူၼ်ႈ ႁႂ်ႈတူၼ်ႈမွၵ်ႇတူၼ်ႈမၢၵ်ႇ ၼႂ်းသူၼ်ၼႆႉ သမ်ႉပေႃးလီၵူႈတီႈၵူႈတၢင်း လီၵူႈတူၼ်ႈ။ ပွင်ႇဝႃႈၵေႃႈ ႁႂ်ႈၽဝၸၢတ်ႈပၢၼ်ၵူၼ်းမိူင်းၼႆႉ မီးၽဝၸၢတ်ႈပၢၼ်တီႈလီ ယူႇလီၵိၼ်ဝၢၼ် ႁႂ်ႈၵူၼ်းမိူင်းမီးတီႈယူႇတီႈၵိၼ်တီႈလီ မီးၵၢၼ်မီးငၢၼ်းႁဵတ်း ႁႃၵိၼ်လဵင်ႉတွင်ႉငၢႆႈ ယူႇၵျေႃႇယူႇမူၼ်ႈယူႇသိူဝ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈ ၵူႈႁိူၼ်းၵူႈႁိူၼ်းၼႆႉ မီးၽဝၸၢတ်ႈပၢၼ်တီႈလီ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း မီးယူႇမီးၵိၼ် ပေႃးဝႃႈၼႆၸိုင် ၼႄႈၼွၼ်း ဝၢၼ်ႈမိူင်းၼႆႉၵေႃႈ တေၶိုၼ်ႈယႂ်ႇမႂ်ႇသုင် တေမီးလွင်ႈဢုၼ်ႇဢူၵ်းဢုၼ်ႇၸႂ်ၼၼ်ႉယဝ်ႉ။ ဝၢၼ်ႈမိူင်းဢၼ်ဝႃႈၼႆႉၵေႃႈ မၼ်းတႅၵ်ႈလႆႈငၢႆႈ မိူၼ်ၼင်ႇၼႃႈႁေႃတေႃႇႁိူၼ်းၼၼ်ႉယဝ်ႉၼႆၼေႃႈ။ ပေႃးဝႃႈၵူႈၵေႃႉမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း ၽွမ်ႉႁူမ်ႈၵၼ်ၼႆၵေႃႈ မၼ်းၵေႃႈတေတိူဝ်းၵႅၼ်ႇၶႅင်ႁႅင်းၵိုမ်း ၶိုၼ်ႈယႂ်ႇမႂ်ႇသုင် မီးတၢင်းၵျေႃႇတၢင်းမူၼ်ႈၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈ ႁဵတ်းၸိူင်ႉၼႆၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ လႆႈႁၼ်လၢႆၵေႃႉၶႃႈၼေႃႈ တီႈဢၼ်ပၼ်တၢင်းႁၼ်ထိုင်ၶဝ်ၵေႃႈဝႃႈ ပေႃးဝႃႈမႃးတူၺ်းၼႂ်းၼႃႈႁေႃတေႃႇႁိူၼ်းၶွင်ပီႈၼွင်ႉၵူၼ်းၶႄႇၼေႃႈ မၢင်ၵေႃႉမၢင်ၸိူဝ်းၼေႃႈ ၵေႃႈတေႁၼ်လႆႈဝႃႈ ၼႃႈႁေႃတေႃႇႁိူၼ်းၼႆႉ မီးလွင်ႈၵႅၼ်ႇၶႅင်ႁႅင်းၵိုမ်းတႄႉၼေႃႈ။ ပေႃႈမႄႈၵေႃႈ မေႃႁၵ်ႉၵၼ် မၢင်ၵူႈၼႆႉ ပိူၼ်ႈၵေႃႈတႄႇၼႃႈႁိူၼ်းၸွမ်းၵၼ်ၶႃႈၼေႃႈ ယူႇၸွမ်းၵၼ် ၵႂႃႇတေႃႇပေႃးၵႄႇပေႃးထဝ်ႈ ႁဵတ်းၼႆ မီးလုၵ်ႈမီးလၢၼ် ႁဵတ်းၼႆ ၼႃႈႁိူၼ်းဢုၼ်ႇၸႂ် ဢၼ်ဝႃႈၼၼ်ႉၼႃႇၼေႃႈ။ ဢေႃႈၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၼႆႉၵေႃႈ မႃးထွမ်ႇတူၺ်းထႅင်ႈ တၢင်းႁူႉတၢင်းႁၼ် ၸဵတ်းလွင်ႈ ဢၼ်တီႈႁဝ်းၶႃႈ ၵိုင်ႇလီလႆႈဢဝ်ပႅတ်ႈယဝ်ႉၼႆၶႃႈၼေႃႈ။ မီးၽူႈလႂ်ၽႂ်ၵဵပ်းဝႆႉၽွင်ႈၶႃႈ ပီႈၼွင်ႉႁဝ်းၶႃႈ။ ၶူဝ်းၶွင် ဢၼ်တီႈႁဝ်းၶႃႈတေဝႃႈၵႂႃႇၼႆႉ သင်ဝႃႈႁဝ်းၶႃႈၵဵပ်းဝႆႉတီႈလီၵေႃႈ မၼ်းတေၵိတ်ႇၸွမ်းႁေႃၸွမ်းႁိူၼ်းႁဝ်းၶႃႈၵူၺ်းဢမ်ႇၵႃး လီဢမ်ႇလီၵေႃႈ တေၸၢင်ႈတိူဝ်ႉၶိုၵ်ႉတေႃႇပၢႆးယူႇလီႁဝ်းၶႃႈပႃးၼႆၶႃႈဢေႃႈၼေႃႈ။ ၶေႃႈထီႉၼိုင်ႈၼႆႉၵေႃႈ ပဵၼ်မေႃႈၶဝ်ႈၼႆၶႃႈဢေႃႈ။ မေႃႈၶဝ်ႈ ပီႈၼွင်ႉႁဝ်းၶႃႈၼၼ်ႉၶႃႈၼႃႇ သင်ၸိူဝ်ႉၼင်ႇဝႃႈ မၼ်းပဵၼ်လုၵ်းပဵၼ်လုၵ်း မၼ်းလွၵ်ႈ မၼ်းၵူဝ်ႈ မၼ်းၵိူဝ်ႇ မၼ်းယၢင်ႇၼႆႁႅင်းၼႃႇ ဢႃႇလႃႇယဝ်ႉ မၼ်းမၢင်ႁႅင်းၼႃႇယဝ်ႉၼၼ်ႉၼႆၵေႃႈ ၵိုင်ႇလီလႆႈလၢႆႈ လႆႈယဝ်ႉၼႆၶႃႈ။ ၶေႃႈထီႉသွင်ၶႃႈ မႆႉထူႇ မၢင်ႁိူၼ်းၼႆႉ တေသိုဝ်ႉမႆႉထူႇ မႆႉထူႇမႆႉၼႆၶႃႈၼႃႇ။ဢၼ်ပဵၼ် ပေႃးၸႂ်ႈ ဢၼ်သႅၼ်းလီမၼ်းၼႆႉ မၼ်းတေမီး ဢမ်ႇၸႂ်ႈဢႃႈ ပိူၼ်ႈႁွင်ႉဝႃႈ ၸႂ်ႉပွၵ်ႈလဵဝ် ႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ မၢင်ႁိူၼ်းၼႆႉ ၸႂ်ႉပဵၼ်လၢႆပွၵ်ႈၶႃႈၼေႃႈ။ မၢင်ပွၵ်ႈၵႂႃႇသိုဝ်ႉတၢင်းၵိၼ်တၢင်းယမ်ႉႁႃႉ သိုဝ်ႉၶဝ်ႈသဵၼ်ႈၶဝ်ႈသွႆးႁႃႉ ပိူၼ်ႈပၼ်မႃးပႃးၼႆၵေႃႈ ႁဝ်းၵေႃႈၵဵပ်းဝႆႉ ႁဵတ်းၼၼ်ၼႃႇ။ မၢင်ႁိူၼ်းၼႆႉ မီးပဵၼ်လၢႆၵူႈ လၢႆသိပ်းၵူႈ ၸိူင်ႉၼႆၶႃႈ။ ပေႃးဝႃႈမၼ်းႁိုင်မႃးယဝ်ႉၼႆ သီမၼ်းၵေႃႈပဵၼ်ပၢႆႇလႅၵ်ႈလၢႆႈ ယဝ်ႉၵေႃႈ မၼ်းၵေႃႈၶိုၼ်ႈသႃႇမႃးယဝ်ႉႁဵတ်းၸိူင်ႉၼႆၼေႃႈ။ ပေႃးဝႃႈမၼ်းပဵၼ်ၸိူင်ႉၼႆလႄႈ ဢဝ်ပႅတ်ႈလႃႈၼႆၶႃႈၼေႃႈ။ ၶေႃႈထီႉသွင်ၼႆႉ ႁိူၼ်းၽႂ်မီးၽွင်ႈၶႃႈ။ ၼႂ်းၼၼ်ႉပႃးၶႃႈ ဢဝ်သႂ်ႇမွၵ်ႇၶမ်းၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈၵေႃႈ သိုဝ်ႉၶဝ်ႈသဵၼ်ႈၶဝ်ႈသွႆးလႆႈမႃးပႃးၸွမ်းၼႆၵေႃႈ တေပႅတ်ႈၵေႃႈသေလၢႆၼေႃႈ။ ၵဵပ်းဝႆႉ ၵဵပ်းဝႆႉ ၵဵပ်းဝႆႉၼႆ ၵူၺ်းပေႃးဝႃႈမၼ်းၵဵပ်းဝႆႉႁိုင်ၼႆၵေႃႈ မၼ်းၵေႃႈပဵၼ်သႃႇလႆႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ထီႉသၢမ်ၼႆၵေႃႈ ပၵ်ႉၾႆးၼႆၶႃႈ။ ပၵ်ႉၾႆးၼႆႉ မၼ်းပဵၼ်ဢၼ်လမ်ႇလွင်ႈ ႁဝ်းၶႃႈၸႂ်ႉတိုဝ်းယူႇၵူႈမိူဝ်ႈၵူႈဝၼ်းၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈၼႆၵေႃႈ ယႃႇပေလိုမ်းတူၺ်းပႃးဝႃႈ သၢႆၾႆးႁဝ်းၶႃႈၼၼ်ႉ ၸွင်ႇမၼ်းပၢၵ်ႈၵဝ်ႇႁႃႉ ႁႂ်ႈၼႆၼေႃႈ။ ပေႃးဝႃႈမၼ်းၵဝ်ႇယဝ်ႉ မၼ်းပေႃးၶႂ်ႈလီယဝ်ႉၼေႃႈ သၢႆၾႆးပၵ်ႉၾႆးဝႃႈၸိူင်ႉၼႆၼႆ ႁဝ်းၶႃႈၵေႃႈ ၵိုင်ႇလီလႄႈလၢႆယဝ်ႉၼႆၶႃႈ။ ၶေႃႈထီႉသီႇၶႃႈ သိူဝ်ႈၽႃႈသိူဝ်ႈၶူဝ်းဢၼ်ၵဝ်ႇၶႃႈၼႃႇ။ မၢင်ၵေႃႉၼႆႉ ဢလူဝ်း သိူဝ်ႈၶူဝ်းၼႆႉ ပေႇၸႂ်ပဵၼ်တူႈပဵၼ်တိူၵ်ႈၶႃႈၼႃႇ။ ပေႃးဝႃႈတေၼုင်ႈၼႆၵေႃႈ ဢမ်ႇႁူႉတေၼုင်ႈသိူဝ်ႈလႂ်ၼႆၼႆႉ သိူဝ်ႈၶူဝ်းၼႆႉ ၵဵပ်းဝႆႉ ၵဵပ်းဝႆႉ တေဝႃႈၼုင်ႈၵေႃႈ ဢမ်ႇၼုင်ႈၼႆၶႃႈၼေႃႈ။ ပေႃးႁႂ်ႈလီတႄႉၵေႃႈၼႆ ႁဝ်းၶႃႈဢဝ်သိူဝ်ႈၽႃႈသိူဝ်ႈၶူဝ်း တီႈႁဝ်းၶႃႈဢမ်ႇၶႂ်ႈၼုင်ႈၼၼ်ႉၶႃႈၼႃႇဢဝ်ၵႂႃႇၶၢႆပိၵ်း ဢဝ်ၶၢႆပေႃးၶၢႆပႄးႁႃႉ မၼ်းၵေႃႈဢဝ်ၵႂႃႇလူႇမႅင်ႇပိူၼ်ႈ ႁဵတ်းၼႆၵေႃႈတေလီၼႆၶႃႈၼေႃႈ။ တေႁဵတ်းႁႂ်ႈပိုၼ်ႉတီႈႁဝ်းၶႃႈၼၼ်ႉၼႆ တိူဝ်းၵႂၢင်ႈမႃး ယဝ်ႉၵေႃႈ ပေႃးဝႃႈႁဝ်းၶႃႈၵႂႃႇတွၼ်ႈပၼ်ပိူၼ်ႈၼႆၵေႃႈ မၼ်းၵေႃႈတေတိူဝ်းမီးၽွၼ်းလီ။ မၢင်ၵေႃႉၼႆႉ ပိူၼ်ႈဢမ်ႇမီးၼႆ ပိူၼ်ႈၵေႃႈၸူမ်းသႂ်ႇ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉထီႉႁႃႈၶႃႈ ၽႃႈၸဵတ်ႉၼႃ ဢၼ်ၼႆႉၵေႃႈလွင်ႈယႂ်ႇၼႃႇၶႃႈၼေႃႈ။ ၽႃႈၸဵတ်ႉၼႃၼႆႉ ႁဝ်းၶႃႈၸႂ်ႉၵူႈမိူဝ်ႈၵူႈဝၼ်း ပေႃးဝႃႈမၼ်းမီးသဵဝ်ႈ ဢမ်ႇၼၼ်ၵေႃႈ သီမၼ်းပဵၼ်ႇလႅၵ်ႈလၢႆႈ သီမၼ်းလိူင် မၼ်းႁၢင်ႈၵႂႃႇၼႆတႄႉ ႁဝ်းၶႃႈၼႆႉၵေႃႈ လူဝ်ႇလႆႈလၢႆႈယဝ်ႉၼႆၶႃႈ။ၶေႃႈထီႉႁူၵ်းၼႆႉၵေႃႈ ၶိူင်ႈၸႂ်ႉၾႆးၾႃႉၼေႃႈ ဢမ်ႇဝႃႈတေပဵၼ် ၽတ်ႉလူမ်းၵဝ်ႇ မေႃႈၼမ်ႉမႆႈၵဝ်ႇ တီႈမၼ်းၵဝ်ႇၵဝ်ႇ မၢင်ၵေႃႉၼႆႉ ၵဝ်ႇၼႃႇဝႃႈ ၼမ်ၶႂ်ႈပႅတ်ႈ ပႅတ်ႈၵေႃႈသေလၢႆၼႆ ဢၼ်ၼၼ်ႉ ယႃႇပေလႃႈလီၵဵပ်းဝႆႉၶႃႈၼႃႇ။ မိူၼ်ၸိူင်ႉၽတ်ႉလူမ်းၵဝ်ႇၼႆ ဢမ်ႇသင်ထုၵ်ႇၾႆးၶျွတ်ႉလႆႈၼႆၶႃႈၼေႃႈ။ ထီႉၸဵတ်းၼႆႉၵေႃႈ ပဵၼ်ၵွၵ်းပဵၼ်ဝၢၼ်ႇၼႆ ၸိူင်ႉၼႆ ပေႃးဝႃႈမၼ်းတႅၵ်ႇမၼ်းၸတ်းယဝ်ႉလႄႈ ၸိူင်ႉၼႆၵေႃႈ ႁဝ်းၶႃႈၵိုင်ႇလီလႆႈဢဝ်ပႅတ်ႈၼႆၶႃႈၼေႃႈ ယႃႇပေသိုပ်ႇၵဵပ်းဝႆႉယူႇတိၵ်းတိၵ်းယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼေႃႈ။ ယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈၶႃႈလူး ၵဵပ်းဝႆႉဢီႈသင်ၽွင်ႈ ၼႆႉ ၶႃႈသႂ်ႇမွၵ်ႇၶွင်ၼႆႉ ပႃးယူႇလၢႆလၢႆၶေႃႈၶႃႈၼႃႇ။ မိူၼ်ၸိူင်ႉၼင်ႇ သိူဝ်ႈၶူဝ်း ဢလူဝ်း သိူဝ်ႈၶူဝ်းၼႆႉၶႃႈၼႃႇ ၵဵပ်းဝႆႉယူႇႁဵတ်းၼႃႇ ပေႃးတဵမ်ၵႂႃႇသေမူတ်းဢႃႇ ပေႃးဝႃႈတေမႃးၼုင်ႈၵေႃႈ ဢမ်ႇႁူႉတေၼုင်ႈဢၼ်လႂ် ၼုင်ႈၵေႃႈဢမ်ႇၼုင်ႈၶႃႈၼႃႇ ၵဵပ်းဝႆႉယူႇႁဵတ်းၼႃႇ ပေႃးတဵမ်ၵႂႃႇသေမူတ်းႁဵတ်းၼႃႇၼေႃႈ။ ၼၼ်ႉယဝ်ႉၶႃႈပေႃးဝႃႈႁဝ်းၶႃႈၵဵပ်းဢဝ်ၵႂႃႇၶၢႆပေႃးႁၵ်ႉ ဢမ်ႇၼၼ်ၵေႃႈ ၵႂႃႇတွၼ်ႈပိူၼ်ႈၼႆ မၼ်းယင်းတေတိူဝ်းမီးၽွၼ်းလီ ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။